ဢိတ်ႇသရေး ပေႃးတေဢမ်ႇလႆႈတိုၵ်းၵၼ်ၼႆ လွႆၵူဝ်းလၢၼ်းၼႆႉ မၵ်းမၼ်ႈပဵၼ်ၶွင်ဢိတ်ႇသရေးဢႃႈ။ ၼႆႉ တူဝ်ႇၼႄႇထရမ်ႉၼႆႉ မၵ်းမၼ်ႈပၼ် မၵ်းမၼ်ႈပၼ်ၼေႃႈ။ ၼႂ်းဝၼ်းမိူဝ်ႈၼႆႉၼႆႉ လွႆၵူဝ်းလၢၼ်း ဢၼ်တီႈဢိတ်ႇသရေးၵႂႃႇယူႇဝႆႉၼႆႉ သုင်တီႈသုတ်းဢႃႈ။ ပေႃးလုၵ်ႉတီႈလွႆၵူဝ်းလၢၼ်းၼႆႉ ယိုဝ်းသႂ်ႇၼႂ်းမိူင်းတႃႇမတ်ႉသၵတ်ႉ မိူင်းလူင်ၶွင်သီးရီးယႃးၼၼ်ႉ မၼ်းယိုဝ်းလႆႈၵူႈတီႈၶႃႈၼေႃႈ။ တီႈၼႆႈ ဢိတ်ႇသရေးၼႆႉ ၵႂႃႇယူႇဝႆႉဢႃႈ။ ၵမ်းၼႆႉ ပေႃးဝႃႈ ပသျႃးဢႃႇသၢတ်ႈ ၵူၼ်ႇပင်းၵႂႃႇပုပ်ႉၼႆ ဢၼ်ပဵၼ်ၵႂၢင်းႁိူဝ်းမိၼ်ၼႆႉ ၶိူင်ႈမိၼ်ၼႆႉ ဢၼ်ႁႄႉၵင်ႈတၢင်းၵၢင်ႁၢဝ်ၼႆႉ လူတ်ႉထၢင်ႇၼႆႉ ဢိတ်ႇသရေးၼႆႉ ယိုဝ်းလႅဝ်ဝႆႉမူတ်းၶႃႈ။ ၼင်ႇႁိုဝ်မၼ်းတေဢမ်ႇၵႂႃႇတူၵ်းသႂ်ႇၼႂ်းမိုဝ်းတၢင်ႇၸုမ်းၼႆႉ ဢိတ်ႇသရေးၼႆႉ ဢဝ်ၶိူင်ႈမိၼ်ၼႆႉ မၢင်ႉဝႆႉတဵမ်တီႈ။ ၵမ်းၼႆႉ လွႆၵူဝ်းလၢၼ်းၼႆႉၵေႃႈ လွတ်ႈၽေးၵႂႃႇ တွၼ်ႈတႃႇဢိတ်ႇသရေးၵေႃႈ ဢိတ်ႇသရေးၵေႃႈ လႆႈလွႆၵူဝ်းလၢၼ်း ပဵၼ်ၶွင်မၼ်းၵႂႃႇ။ မိူၼ်တင်းၼႆႉ ပဵၼ်ၶွင်သီးရီးယႃးၶႃႈၼေႃႈ။ ၶဝ်ဝႃႈ ပိုၼ်ႉတီႈသုင်လွႆၵူဝ်းလၢၼ်းၼႆႉ မၼ်းပဵၼ်ၶွင်သီးရီးယႃး။ ၵမ်းၼႆႉ ဢိတ်ႇသရေးဝႃႈ ပေႃးလုၵ်ႉတီႈလွႆၵူဝ်းလၢၼ်းၼႆႉ မႃးယိုဝ်းသႂ်ႇဢိတ်ႇသရေးၼႆႉ မၼ်းယိုဝ်းလႆႈငၢႆႈဢႃႈ၊ မၼ်းပဵၼ်ၽေးတေႃႇဢိတ်ႇသရေးၼႆ။ ဢိတ်ႇသရေးၵေႃႈ ယင်းသိုၵ်းၼႆႉ ၶဝ်မၢင်ႉတီႈမၼ်း မၢင်ႉတင်းလူင်ပွင်ၸိုင်ႈသီးရီးယႃးလႄႈ တင်းမၼ်းၼၼ်ႉၵေႃႈ တင်းဢိတ်ႇသရေးၶႃႈၼေႃႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉ ဢိတ်ႇသရေးၼႆႉ ပဵၼ်ၽၢႆႇပေႉၵႂႃႇ၊ လွႆၵူဝ်းလၢၼ်းၵေႃႈ တူၵ်းပဵၼ်ၶွင်ဢိတ်ႇသရေးလႄႈ မၵ်းမၼ်ႈပဵၼ်တၢင်းၵၢၼ်ဝႃႈ ပဵၼ်ၽႅၼ်ႇလိၼ်ဢိတ်ႇသရေးၵႂႃႇ တီႈလွႆၵူဝ်းလၢၼ်းၶႃႈၼေႃႈ။ ဢၼ်ၼႆႉပဵၼ် တူဝ်ႇၼႄႇထရမ်ႉ မၵ်းမၼ်ႈၶႃႈ။ တႄႉတႄႉၼႆႉ လုမ်ႈၾႃႉလၢႆမိူင်းၼႆႉ သၢၼ်ၶတ်းၶႃႈ ဝႃႈဢိတ်ႇသရေးၼႆႉ ၶီႈမေႃဝၢၼ်ႈမိူင်းပိူၼ်ႈၼႆ။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ ဢမ်ႇသူၼ်ၸႂ်။ ႁဵတ်းသင်လႄႈ ဢမေႇရိၵၢၼ်ႇၼႆႉ ႁဵတ်းသင်လႄႈ တူဝ်ႇၼႄႇထရမ်ႉလႄႈတင်း ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇၼႆႉ ၶဝ်ၸွႆႈၵၼ် ၵူႈၸိူဝ်ႉၵူႈလွင်ႈၼႆႉ။ ပေႃးၶဝ်မႃးတူၺ်းၼႂ်းပိုၼ်းၼႆႉ ၶဝ်ပဵၼ်တႆးၵေႃႉၼၼ်ႉလႄႈ မိူဝ်ႈယူႇႁူင်းႁဵၼ်းမၼ်းၶႃႈၼေႃႈ၊ ပဵၼ်ဢူၺ်းၵေႃႉၵၼ်ၼေႃႈ၊ တႆးၵေႃႈဢမ်ႇၸႂ်ႈၶႃႈ၊ ၶဝ်ဢမ်ႇၸႂ်ႈတႆးၵၼ်လူးၼႃႇ။ ၶဝ်ပဵၼ်ဢူၺ်းၵေႃႉၵၼ် တင်ႈတႄႇမိူဝ်ႈယူႇႁူင်းႁဵၼ်းၼႆႉၶႃႈၼေႃႈ။ ၵမ်းၼႆႉ ဝၢႆးသေယဝ်ႉႁူင်းႁဵၼ်းၼေႃႈ ၼေႃႈ ယဝ်ႉၸၼ်ႉလိၵ်ႈၸၼ်ႉလၢႆးၸၼ်ႉၸွမ်ဢဝ်ၼႆႉ ၶဝ်ၵေႃႈဢွၵ်ႇမႃး ဢၼ်ပဵၼ် ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇသမ်ႉ လႆႈမႃးပဵၼ်ၽွင်းတၢင်ၼွၵ်ႈမိူင်း ၵႂႃႇတင်ႈဝႆႉယူႇတီႈမိူင်းဢမေႇရိၵၢၼ်ႇၼေႃႈ။ ၵမ်းၼႆႉ တူဝ်ႇၼႄႇထရမ်ႉသမ်ႉ ပဵၼ်ၸဝ်ႈၼၵ်ႉထုရၵိတ်ႉ ပဵၼ်ၸဝ်ႈပၢႆးမၢၵ်ႈမီး ယူႇဝႆႉမိူင်းဢမေႇရိၵႃႇ။ ႁဵတ်းၼႆလႄႈ ၶဝ်ၵေႃႈႁဵတ်းၵေႃႉမႃး တင်ႈတႄႇၼႂ်းႁူင်းႁဵၼ်း ယဝ်ႉၵေႃႈ တေႃႇပေႃးမႃးထိုင် မီးၸၼ်ႉၵၢၼ်မိူင်း။ မိူဝ်ႈၼၼ်ႉၼႆႉ တူဝ်ႇၼႄႇထရမ်ႉ လႆႈပႆႇပဵၼ် ပႆႇမီးၸၼ်ႉၵၢၼ်မိူင်း၊ မၼ်းတိုၵ်ႉမီးၸၼ်ႉပဵၼ်ၸဝ်ႈသထေးလူင်ဝႆႉ ပဵၼ်ၼၵ်ႉထုရၵိတ်ႉ ၸဝ်ႈပၢႆးမၢၵ်ႈမီး။ ၵမ်းၼႆႉ ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇသမ်ႉ ပဵၼ်ၽွင်းတၢင်ၼွၵ်ႈမိူင်း သမ်ႉလႆႈတူၵ်းပုၼ်ႈၽွၼ်းယူႇတီႈမိူင်းဢမေႇရိၵၢၼ်ႇၼႆၶႃႈၼေႃႈ။ ၼႆႁဝ်းၶႃႈမႃးတူၺ်းၼႂ်းပိုၼ်းၶဝ်ၶႃႈၼႃႇ။ ၵမ်းၼႆႉ ဝႆႉၼၼ်ႉၼႆႉ ႁိုင်ၼၼ်ႉၼၼ်ႉမႃးၼႆႉ ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇၼႆႉ လုၵ်ႉဢဝ်တီႈမၼ်းလႆႈပဵၼ်ၽွင်းတၢင်ၼွၵ်ႈမိူင်းၼႆႉ သမ်ႉလႆႈမႃးပဵၼ်ၸွမ်ၽွင်းလူင်ၼေႃႈ၊ ပဵၼ်ပိူၼ်ႈထႆးႁွင်ႉဝႃႈ ၼႃးယူၵ်ႉၼၼ်ႉၼေႃႈ။ လႆႈမႃးပဵၼ်ၸွမ်ၽွင်းလူင် ဝၼ်းမိူဝ်ႈၼၼ်ႉ တေႃႇထိုင်ဝၼ်းမိူဝ်ႈၼႆႉၼႆႉ တိုၵ်ႉလႆႈပဵၼ်ၸွမ်ၽွင်းလူင်။ ၵမ်းၼႆႉ မိူဝ်ႈပၢၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ တိုၵ်ႉပဵၼ်ၼၵ်ႉထုရၵိတ်ႉယူႇၼၼ်ႉၼႆႉ ဢိတ်ႇသရေးၼႆႉ သမ်ႉၶႂ်ႈတူဝ်ႇၼႄႇထရမ်ႉၼႆႉ ၶိုၼ်ႈမႃးပဵၼ်ပရထႃးၼႃးထိပေႃးတီးၼႃႇ။ မိူဝ်ႈၼၼ်ႉတႄႉ မၼ်းဝၢႆးသေ ပရၢၵ်ႉ ဢူဝ်ႇပႃးမႃး တူၵ်းလူင်းၵႂႃႇၶႃႈၼေႃႈ၊ ၶႄႉၶဵင်ႇၵၼ်တင်း ၵျူဝ်းပၢႆႇတဵၼ်ႇၼေႃႈ။ ၵျူဝ်းပၢႆႇတဵၼ်ႇလႄႈ တူဝ်ႇၼႄႇထရမ်ႉၼႆႉ ၶႄႉၶဵင်ႇၵၼ်လႄႈ ၵျူဝ်းပၢႆႇတဵၼ်ႇၼႆႉ ပဵၼ်ၽၢႆႇသုမ်း၊ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ ပဵၼ်ၽၢႆႇပေႉ။ ယွၼ်ႉပိူဝ်ႈသင်လႄႈ တူဝ်ႇၼႄႇထရမ်ႉၼႆႉ ယွမ်းႁဵတ်းၸွမ်းဢိတ်ႇသရေး ၵူႈၸိူဝ်ႉၵူႈလွင်ႈလႃႇၼႆႉ ယွၼ်ႉပိူဝ်ႈ ဢိတ်ႇသရေးၸၢဝ်းယူးၶဝ်ၼႆႉ ယူႇဝႆႉၼႂ်းမိူင်းဢမေႇရိၵႃႇၼႆႉ ၼမ်ၼႃႇ၊ ဢမ်ႇဝႃႈတေပဵၼ်ၽၢႆႇပွင်ၵၢၼ်သိုၵ်းၼႆႉ ဢမ်ႇဝႃႈတေပဵၼ်ၽၢႆႇၽူႈမီးၸၼ်ႉၼႂ်းၵၢၼ်မိူင်းၼႆႉ ဢမ်ႇဝႃႈတေပဵၼ်ၽၢႆႇၸဝ်ႈပၢႆးမၢၵ်ႈမီးၼႆႉ ၼႆႉ ၸၢဝ်းယူးၶဝ်ၼႆႉ ယူႇဝႆႉၼမ်ၼႃႇ ၼႂ်းမိူင်းဢမေႇရိၵႃႇၼႆႉ။ ပေႃးဝႃႈၶဝ်ၶႂ်ႈၵေႃႉလႂ်ၶိုၼ်ႈပဵၼ်ပရထႃးၼႃးထိပေႃးတီးၼႆႉ ၶဝ်တေပၼ်ႁႅင်းၵေႃႉၼၼ်ႉ။ ၵမ်းၼႆႉ ပေႃးဝႃႈပရထႃးၼႃးထိပေႃးတီးၵေႃႉလႂ်ၶႂ်ႈၶိုၼ်ႈမႃးၼႆႉ တေလႆႈဢဝ်ၸႂ်ဢိတ်ႇသရေး ၸၢဝ်းယူး။ ယွၼ်ႉပိူဝ်ႈၸိူင်ႉၼႆ တူဝ်ႇၼႄႇထရမ်ႉၼႆႉ မၼ်းဢဝ်ၸႂ်ဢိတ်ႇသရေး။ ပေႃးၼၼ် ပေႃးဝႃႈၸိူင်ႉၼၼ်ၵေႃႈ ဢိတ်ႇသရေးၼႆႉၵေႃႈ ပၼ်ႁႅင်း ၵူၼ်းၸၢဝ်းယူးၼႂ်းမိူင်းဢမေႇရိၵၢၼ်ႇတင်းသဵင်ႈၼႆႉ ဢွၼ်ၵၼ်ၵႂႃႇလိူၵ်ႈ ၵူၼ်းၸၢဝ်းယူးၼႆႉ ဢမ်ႇၸႂ်ႈဝႃႈမၼ်း ယူးဝႃႈၼႆ မၼ်းဢမ်ႇၸႂ်ႈဝႃႈတေပဵၼ်ၵူၼ်းၼႂ်းမိူင်းဢိတ်ႇသရေးၶႃႈ၊ မၼ်းပဵၼ်ၵူၼ်းမိူင်းဢမေႇရိၵၢၼ်ႇ ၵူၺ်းၵႃႈမၼ်းပဵၼ်ၸိူဝ်ႉၶိူဝ်းယူး ၵူၺ်းၵႃႈလႆႈၸိူဝ်ႉၸၢတ်ႈဢမေႇရိၵၢၼ်ႇ။ ၵမ်းၼႆႉ ယူးၶဝ်ၼႆႉ ပေႃးဝႃႈမိူင်းလႂ် ပေႃးဝႃႈၽူႈၼမ်းဢမေႇရိၵၢၼ်ႇၵေႃႉလႂ် ႁဵတ်းလီတေႃႇမိူင်းဢိတ်ႇသရေး ၵူၼ်းၸၢဝ်းယူးၶဝ်တင်းသဵင်ႈၼႆႉ ဢွၼ်ၵၼ်ၵႂႃႇပၼ်ႁႅင်း ဢွၼ်ၵၼ်ၵႂႃႇပၼ်ႁႅင်း ပရထႃးၼႃးထိပေႃးတီးၵေႃႉဢၼ်တေၶိုၼ်ႈမႃး ဢၼ်တေမႃးပဵၼ်ပရထႃးၼႃးထိ ဢၼ်တေမႃးပဵၼ်ၸွမ်ၸိုင်ႈၶွင်မိူင်းဢမေႇရိၵႃႇၼၼ်ႉၶႃႈၼေႃႈ။ တႄႇဝႃႈ ၶဝ်ၵေႃႈၼႅတ်ႈႁဵတ်းလီတေႃႇဢိတ်ႇသရေးလႄႈ ၵေႃႉလႂ်ၶိုၼ်ႈမႃးၵေႃႈ တေႁဵတ်းလီတေႃႇၸၢဝ်းယူးလႄႈ ၽူႈၼမ်းဢမေႇရိၵႃႇၼၼ်ႉၶႃႈၼႃႇ။ ယွၼ်ႉဝႃႈၼႆ ၸၢဝ်းယူးၼႆႉ ၵုမ်းၵမ်ပၢႆးမၢၵ်ႈမီးၶွင်ဢမေႇရိၵႃႇၵေႃႈဝႃႈ တႄႇဝႃႈ ဢၼ်လႂ်သင်ဝႃႈၼႆ ယိဝ်းၶဝ်ၼႆႉ ၶဝ်ၵေႃႈယူႇမိူင်းလႂ်ၵေႃႈ ၶဝ်ဢမ်ႇပႅတ်ႈၵၼ်။ ၶဝ်ၸိုဝ်ႈဝႃႈယိဝ်း တႄႇဝႃႈ ၵူၺ်းၵႃႈဝႃႈ ၶဝ်ၵေႃႈႁပ်ႉၸိူဝ်ႉၸၢတ်ႈမိူင်းလႂ် သၼ်ၸၢတ်ႈဢၼ်လႂ် ၸိူဝ်ႉၸၢတ်ႈၽႂ်ၼႆ ၶဝ်ၵေႃႈလႆႈပဵၼ်ယိဝ်းယူႇဝၼ်းယၢမ်းၶမ်ႈၼၼ်ႉၶႃႈၼေႃႈ ၶဝ်ဢမ်ႇပႅတ်ႈၼေႃႈ။ ပေႃးမႃးတူၺ်းတႆးၼႆႉၵေႃႈ ယူႇၵူႈတႅၵ်ႈဢိတ်းၼိုင်ႈၶႃႈၼေႃႈ။ တႆးၼႆႉ မႃးယူႇၼႂ်းမိူင်းထႆးၼႆႉ ၵေႃႉလႂ်လႅပ်ႈႁဵတ်းတႃႇတႆး တၢင်တူဝ်သေလႄႈ ၶိုၼ်ႈမႃးပဵၼ်တႅၼ်းၽွင်းၼႆ တႆးႁဝ်းၶႃႈ ပႆႇမီးတီႈၼႆႈ။ ယွၼ်ႉၼၼ်လႄႈ တႆးႁဝ်းၵေႃႈ မီးဝႆႉထႆးၵေႃႈ ဢမ်ႇၸၢင်ႈၵႂႃႇပၼ်ႁႅင်းမၼ်းၶႃႈ ၼေႃႈ။ မၼ်းပဵၼ်ၸိူင်ႉၼၼ် တႄႇဝႃႈ ဢၼ်ၼႆႉ ႁဝ်းၶႃႈမႃးတူၺ်းတီႈၼႆႈၼႆႉ မၼ်းပိုင်ႈၵၼ်တင်းၸၢဝ်းယိဝ်းၶဝ်။ ယိဝ်းၶဝ်ၼႆႉ ၶဝ်လႆႈၸိူဝ်ႉၸၢတ်ႈဢင်းၵိတ်ႉၵေႃႈ မီးၼမ်ၶႃႈၼေႃႈ၊ ၶဝ်လႆႈၸိူဝ်ႉၸၢတ်ႈဢမေႇရိၵၢၼ်ႇၵေႃႈ မီးၼမ်။ မိူဝ်ႈတၢင်းၼႆႉ ယိဝ်းၼႆႉ ၶဝ်မီးၽႅၼ်ႇလိၼ်ၶႃႈ၊ ယၢမ်းပိူၼ်ႈပေႉၵိၼ်ၶဝ် ပၢႆႈပၢႆႈ ႁူမ်ႈႁၼ်ၼၼ်ႉ။ မိူဝ်ႈပၢၼ်ယိူဝ်းရမၼ်းၵေႃႈ ယိူဝ်းရမၼ်းပေႉၵိၼ်ၶဝ်၊ ၾရင်ႇသဵတ်ႈၶိုၼ်ႈမႃး ၾရင်ႇသဵတ်ႈၵေႃႈ ပေႉၵိၼ်ၶဝ်၊ ဢင်းၵိတ်ႉၶိုၼ်ႈမႃး ဢင်းၵိတ်ႉၵေႃႈ ပေႉၵိၼ်ၶဝ်၊ ပေႉၵိၼ်ၶဝ်မႃး ၵူႈမိူင်း ၵူႈမိူင်းဢႃႈ။ တေႃႇပေႃးၶဝ်လႆႈမႃးတင်ႈၽႅၼ်ႇလိၼ်ၶဝ် ၼႃႇ ဢိတ်ႇသရေးၶဝ်ၼႆႉၶႃႈၼႃႇ၊ ဝႃႈၸၢဝ်းယိဝ်းၶဝ်ၼႆႉ မႃးတူၺ်းပိုၼ်းၶဝ်ၵေႃႈ ပဵၼ်မိူဝ်ႈဝၼ်းတၢင်းၼႆႉ ပိူၼ်ႈႁွင်ႉဝႃႈ ၶဝ်ပဵၼ်ၵူၼ်းလႄႇလွၼ်ႉ ၵူၺ်းၵႃႈ ဢွၵ်းဢေႃၶဝ်ၼႆႉလီၶႃႈၼႃႇ၊ ဢွၵ်းဢေႃၶဝ်ၼႆႉလီ ၵူၺ်းၵႃႈ ၶဝ်ဢမ်ႇမီးတီႈတင်ႈၽႅၼ်ႇလိၼ်။ ဝႃႈဝၼ်းမိူဝ်ႈၼႆႉ ၶဝ်လႆႈတီႈတင်ႈၽႅၼ်ႇလိၼ်ၶဝ်ဢႃႈၼေႃႈ။ ပၢင်တိုၵ်းတီႈလႂ်ၵေႃႈ ၶဝ်လႆႈၽႅၼ်ႇလိၼ်တီႈၼၼ်ႈၼႃႇ။ ၸၢဝ်းယိဝ်းၼႆႉ ၶဝ်ဢမ်ႇမီးဝႃႈ သုမ်းၽႅၼ်ႇလိၼ်မၼ်းပိူၼ်ႈၼႆ ၶဝ်ဢမ်ႇမီးၶႃႈၼႃႇ။ မီးတႄႉဝႃႈ တိုၵ်းတီႈလႂ်ၼႆႉ မိူဝ်ႈပၢင်တိုၵ်း 6 ဝၼ်းၼႆႉ မၼ်းတေမီးမိူင်းမုသလိမ်ႇလၢႆမိူင်းၶႃႈၼေႃႈ။ ၵႃႇတႃႇၼႆႉ ၵျေႃႇတႅၼ်ႇၼႆႉ ဢီးယိပ်ႉၼႆႉ ပႃႇရဵၼ်း လၢႆလၢႆမိူင်းၶႃႈၼေႃႈ။ ဢၼ်ပဵၼ် မီးတင်းမူတ်းၼႆႉ တေမီးယူႇႁူၵ်းမိူင်းၶႃႈ။ ဢဝ်ပႃးတင်း မိူဝ်ႈၼၼ်ႉၼႆႉ ပႃးတင်းသီးရီးယႃးၵွၼ်ႇၶႃႈၼေႃႈ။ ၼႂ်းၶဝ်ႁူၵ်းမိူင်းၼႆႉ ၶဝ်လၢတ်ႈဝႃႈ ၵႃႈၼႂ်းၶဝ်မိူင်းၼႆႉ ပဵၼ်မုသလိမ်ႇမူတ်းၶႃႈၼေႃႈ၊ ပဵၼ်မုသလိမ်ႇ ပဵၼ်ၸၢဝ်းဢႃႇရပ်ႉၶႃႈဝႃႈၼေႃႈ၊ ပဵၼ်ၸၢဝ်းဢႃႇရပ်ႉ။ ၵမ်းၼႆႉ ယိဝ်းၼႆႉမႃးၼႆႉ တေႁိမ်ၽႅၼ်ႇလိၼ်ႁဝ်း၊ ႁဝ်းတေလႆႈႁူမ်ႈမိုဝ်းၵၼ်သေလႄႈ ထုပ်ႉပႅတ်ႈယိဝ်းၼႆႉႁႂ်ႈလႆႈ၊ ယႃႇပေႁႂ်ႈယိဝ်းၼႆႉ တင်ႈၽႅၼ်ႇလိၼ်လႆႈၼႃႇ။ ၶဝ်မုသလိမ်ႇၼႆႉ ႁူၵ်းမိူင်း ႁူမ်ႈမၼ်းႁႂ်ႈမၢင်ႇ ၼႃႇ၊ ၸၢဝ်းဢႃႇရပ်ႉၶဝ်ၼႆႉ ႁူမ်ႈမၼ်းႁူၵ်းမိူင်းႁႂ်ႈမၢင်ႇ။ မၢင်ႇၼႆႉ ဢိတ်ႇသရေးၼႆႉ မၢင်ႇၶဝ်ၼႆႉ 6 ဝၼ်းၼႃႇ၊ 6 ဝၼ်းၼႆႉ သုမ်းႁူၵ်းမိူင်းၶႃႈ။ ႁူၵ်းမိူင်းၼႆႉ ဢမ်ႇပေႉလႆႈဢိတ်ႇသရေး။ ဢိတ်ႇသရေးၸႂ်ႉၶၢဝ်းယၢမ်း 6 ဝၼ်းၼႆႉ ႁဵတ်းႁႂ်ႈဢိတ်ႇသရေး ၸၢဝ်းယိဝ်းၶဝ်ၼႆႉ လင်ၵႂႃႇတင်းၵမ်ႇၽႃႇၶႃႈၼေႃႈ။ ပၢင်တိုၵ်း 6 ဝၼ်းၼႆႉ လႆႈပေႉၵႂႃႇ လႆႈၽႅၼ်ႇလိၼ်ၶွင်ဢီးယိပ်ႉၶဝ် မိူင်းဢိတ်းမိူင်းဢွတ်း မိူင်းဢိတ်းမိူင်းဢွတ်း လႆႈမႃးၼႃႇၶႃႈၼေႃႈ။ ဝႃႈတိုၵ်းၵၼ် မၼ်းၵေႃႈတေလႆႈတီႈလဵဝ်။ မိူင်းဢၼ်ၸပ်းဢိတ်ႇသရေးၼႆႉၶႃႈၼႃႇ၊ မိူင်းဢၼ်ၸပ်းဢိတ်ႇသရေးၼႆႉ မိူၼ်ၸိူင်ႉၼင်ႇ မၼ်းတေမီး မိူၼ်ၸိူင်ႉၼင်ႇ ဢၼ်ပဵၼ်သီးရီးယႃးၼႃႇ၊ ယဝ်ႉၵေႃႈ ဢီးယိပ်ႉ ၵႃႇတႃႇ ၵျေႃႇတႅၼ်ႇ ၶဝ်ၸိူဝ်းၼႆႉ တေၸပ်းဢိတ်ႇသရေးမူတ်းဢႃႈ။ မိူဝ်ႈတၢင်းၼႆႉ ၶဝ်ၵေႃႈထၢင်ႇဝႃႈ ဢိတ်ႇသရေးၼႆႉ တေဢမ်ႇႁဵတ်းတင်းၶဝ်တႄႉ၊ ၶဝ်ဢၢၼ်းတေၽဵဝ်ႈပႅတ်ႈၸၢဝ်းယိဝ်း ယႃႇပေႁႂ်ႈတင်ႈၽႅၼ်ႇလိၼ်လႆႈ။ ပေႃးဝႃႈယိဝ်းၼႆႉ တင်ႈၽႅၼ်ႇလိၼ်လႆႈ ယိဝ်းၼႆႉ မၼ်းၼပ်ႉယမ်သႃႇသၼႃႇၶရိတ်ႉတႅၼ်ႇၶဝ်လူးၼႃႇ။ ဢႃႇရပ်ႉၶဝ်ၼႆႉ ၶဝ်ၼပ်ႉယမ်သႃႇသၼႃႇမုသလိမ်ႇ ၶဝ်ၼပ်ႉယမ်မိူၼ်ၵၼ်။ ၵမ်းၼႆႉ မုသလိမ်ႇၶဝ်ၼႆႉ တႄႉတႄႉၼႆႉ မိူဝ်ႈတၢင်းၶဝ် မႅၼ်ႈၵၼ် ၶဝ်ၵၼ်ႁိမ်ၵၼ်ဢေႃႈ။ ၵူၺ်းၵႃႈဝႃႈ ၽိူဝ်ႇမီးဢိတ်ႇသရေးမႃးၼႆႉ ၶဝ်မႃးၶိုၼ်းမႃးႁူမ်ႈၵၼ်မူတ်းၶႃႈၼႃႇ။ ၵမ်းၼႆႉ ၽိူဝ်ႇၶဝ်ႁူၵ်းမိူင်းၼႆႉ သုမ်းၵႂႃႇယဝ်ႉၼႆ ၶဝ်ယွမ်းပဵၼ်တူဝ်ၵၢင် ဢမ်ႇသိုပ်ႇပဵၼ်ၽူႈလုၵ်ႉလၢမ်းထႅင်ႈဢေႃႈ၊ ဢမ်ႇသိုပ်ႇတိုၵ်းၸၢဝ်းယိဝ်းထႅင်ႈဢေႃႈ၊ လႆႈၶေႃႈတူၵ်းလူင်းၵၼ်ၵႂႃႇ။ ၵမ်းၼႆႉ ဢီႇရၢၼ်းၼႆႉ ၶိုၼ်ႈမႃးပဵၼ်တူဝ်တႅၼ်းၶဝ်ႁူၵ်းမိူင်း ပဵၼ်တူဝ်တႅၼ်းမုသလိမ်ႇတင်းသဵင်ႈၼေႃႈ။ ဢီႇရၢၼ်းၼႆႉလၢတ်ႈဝႃႈ ႁဝ်းတေထွၼ်ပႅတ်ႈယိဝ်းၼႆႉ ယႃႇပေႁႂ်ႈမီးၽႅၼ်ႇလိၼ်ယူႇၼႆ။ မိူဝ်ႈၼၼ်ႉၼႆႉ လၢႆၶိူဝ်း လၢႆမိူင်းၼၼ်ႉလႄႈ ၶဝ်ၵူမ်ႈႁူဝ် ယွမ်းဢႃႈၼႃႇ၊ ပေႃးဝႃႈ ႁဵတ်းလီတေႃႇၵၼ် ၵႃႉၶၢႆတေႃႇၵၼ်ၼေႃႈ၊ လႅၼ်လိၼ်ၵေႃႈ တပ်ႉမၵ်းမၼ်ႈပၼ်ၵၼ်ၼေႃႈ။ ၵမ်းၼႆႉ ဢီႇရၢၼ်းၼၼ်ႉလၢတ်ႈဝႃႈ ဢီႇရၢၼ်းၼႆႉ ဢမ်ႇယွမ်းၼႃႇ၊ ပေႃးဝႃႈၶဝ်ၸိူဝ်းၼၼ်ႉၼႃႇ မၼ်းပဵၼ်မုသလိမ်ႇ ၼႂ်းဢႃႇရပ်ႉၸိူဝ်းၼၼ်ႉၶႃႈၼေႃႈ၊ ၶဝ်ပဵၼ်သျီႇဢႃႇ။ ၵမ်းၼႆႉ ဢီႇရၢၼ်းၼႆႉ ပဵၼ်သုၼ်ႇၼီႇ သုၼ်ႇၼီႇ သျီႇဢႃႇၶႃႈ ပေႃးမၼ်ႈၸႂ်ၶႃႈ ထွင်ႇၼႆႉၼႃႇ မၼ်းတေပိၼ်ႈၽွၼ်းၵၼ်ၼေႃႈ။ ၵမ်းၼႆႉ ဢီႇရၢၼ်းၼႆႉ ၶိုၼ်ႈမႃးဝႃႈ ၽွမ်ႉ ဢီႇရၢၼ်းမိူင်းလဵဝ်ၵေႃႈလႆႈ တေၶိုၼ်းထုပ်ႉပႅတ်ႈ ၸၢဝ်းယိဝ်းႁႂ်ႈလႅဝ်။ ၵမ်းၼႆႉ ဢီႇရၢၼ်းၼႆႉၵေႃႈ ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ ၼႂ်းၽႅၼ်ႇလိၼ်လူၵ်ႈၼႃႇ ၶဝ်ဝႃႈ ၼႂ်းႁၢင်ႈၽႅၼ်ႇလိၼ်ၵမ်ႇၽႃႇၼႆႉ တေဢမ်ႇလႆႈမီးၽႅၼ်ႇလိၼ်ၸၢဝ်းယိဝ်းၶိုၼ်ႈမႃး။ ယိဝ်းၼႆႉ တေလႆႈပဵၼ်ၸၢဝ်းၶိူဝ်းဢၼ်လဵၵ်ႉလဵၵ်ႉသေလႄႈ ၸပ်းၽိတ်ႈယူႇၸွမ်းမိူင်းပိူၼ်ႈ ပဵၼ်ၸၢဝ်းၶိူဝ်းဢွၼ်ႇၵႂႃႇတၢင်ႇမိူင်းၵူၺ်းၼႃႇ ဢီႇရၢၼ်းဝႃႈဝႆႉၸိူင်ႉၼႆၶႃႈ။ ၵမ်းၼႆႉ ပေႃးၸိူင်ႉၼၼ်ၼႆ ဢီႇရၢၼ်းၼႆႉ မၼ်းလၢတ်ႈၵူၺ်း ဢမ်ႇၵႃး မၼ်းႁဵတ်းဢဝ်ၵမ်းၼႆႉ မၼ်းႁဵတ်းၸိူင်ႉၼႆ ပၼ်ႁႅင်း လူင်ပွင်ၸိုင်ႈသီးရီးယႃး ပႃႇသျႃႇဢႃႇသၢတ်ႈ မၢင်ႇဢိတ်ႇသရေး ပၼ်ႁႅင်းႁိတ်ႉပူဝ်ႇလႃႇ ဢၼ်ယူႇဝႆႉၼႂ်းမိူင်းလေႇပႃႇၼွၼ်ႇၼႃႇ။ မိူဝ်ႈတၢင်းၼႆႉ ပတေပႃးလေႇပႃႇၼွၼ်ႇၶႃႈၼေႃႈ၊ ဢၼ်ၶဝ်တိုၵ်းၼႆႉၶႃႈၼႃႇ။ ၵမ်းၼႆႉ လေႇပႃႇၼွၼ်ႇၼႆႉ ယွမ်းသုမ်းဢႃႈ။ ပေႃးယွမ်းသုမ်းမႃးၼႆ ၵမ်းၼႆႉ လူင်ပွင်ၸိုင်ႈလေႇပႃႇၼွၼ်ႇ ယွမ်းသုမ်း။ ပေႃးလူင်ပွင်ၸိုင်ႈလေႇပႃႇၼွၼ်ႇ ယွမ်းသုမ်းၼႆ ဢၼ်ပဵၼ်လူင်ပွင်ၸိုင်ႈဢီႇရၢၼ်းၼႆႉ မႃးပၼ်ႁႅင်းၸုမ်းႁိတ်ႉပူဝ်ႇလႃႇ ဢၼ်ယူႇဝႆႉၼႂ်းမိူင်းလေႇပႃႇၼွၼ်ႇ။ ၵမ်းၼႆႉ ၼႂ်းမိူင်းပႃႇလႅတ်ႉသတၢႆး ဢၼ်ၼႆႉၵေႃႈ ပႃႇလႅတ်ႉသတၢႆးၼႆႉၵေႃႈ သုမ်းဢႃႈ။ ၵမ်းၼႆႉ ဢီႇရၢၼ်းၼႆႉ မႃးပူၵ်းထႅင်ႈ ၸုမ်းဢၼ်ဢမ်ႇပႆႇယွမ်းသုမ်း မႃးပၼ်ႁႅင်းၸုမ်းႁႃးမၢတ်ႉၶဝ်။ ၶဝ်ၸိူဝ်းၼႆႉလႄႈ ၶိုၼ်းမၢင်ႇၶိုၼ်းဢိတ်ႇသရေးၶဝ်ၼေႃႈ၊ ၶဝ်မၢင်ႇမႃး။ ၵမ်းၼႆႉ ပေႃးဝႃႈ ၼိုင်ႈမၢင်ႇလဵၵ်ႉလဵၵ်ႉၵေႃႈ သုမ်းလဵၵ်ႉလဵၵ်ႉ ၽႅၼ်ႇလိၼ်ၼၼ်ႉမႃးၼႃႇၶႃႈ။ မိူဝ်ႈတၢင်းၼႆႉ ယေႇရုသလဵမ်ႇၼႆႉ မိူင်းလူင်ၼႆႉ မိူဝ်ႈတၢင်းၼႆႉ မၼ်းပဵၼ်မိူင်းၶွင်ပႃႇလႅတ်ႉသတၢႆး သုၼ်ႇၼိုင်ႈ ပဵၼ်မိူင်းၶွင်ဢိတ်ႇသရေး။ တင်းသွင်ၽၢႆႇၼႆႉ ပဵၼ်ၸဝ်ႈၶွင်ၼၼ်ႉၶႃႈၼေႃႈ၊ ပဵၼ်ၸဝ်ႈၶွင်။ ၵူၺ်းၵႃႈဝႃႈ တင်းသွင်ၽၢႆႇၼႆႉ တေဢမ်ႇလႆႈႁႅင်းသိုၵ်းၶဝ်ႈမႃး၊ တေဢမ်ႇလႆႈႁႅင်းသိုၵ်းၶဝ်ႈမႃးယဵပ်ႇၼႂ်းယေႇရုသလဵမ်ႇၼႆႉ မိူင်းလူင်ယေႇရုသလဵမ်ႇၼၼ်ႉၶႃႈၼေႃႈ။ ၵမ်းၼႆႉ ႁဵတ်းၼၼ်ၼႆႉ ၵမ်းၼႆႉ ဢၼ်ပဵၼ် မၼ်းပဵၼ် တေမီးၸၢတ်ႈၸိုင်ႈလုမ်ႈၾႃႉၼႆႉၶဝ်ႈမႃး ၼင်ႇႁိုဝ်တေဢမ်ႇၵိူတ်ႇပဵၼ်ပၢင်တိုၵ်းၼႆႉ ဢဝ်သိုၵ်း ဢဝ်ၸၢတ်ႈၸိုင်ႈလုမ်ႈၾႃႉၼႆႉၶဝ်ႈမႃးဝႃႈ မၵ်းမၼ်ႈဝႃႈ မိူင်းယေႇရုသလဵမ်ႇၼႆႉ ပဵၼ်ၶွင်ၸၢတ်ႈၸိုင်ႈလုမ်ႈၾႃႉ။ ၵူၺ်းၵႃႈ တင်းသွင် မိူၼ်ၸိူင်ႉၼင်ႇ ၸၢဝ်းဢိတ်ႇသရေးၵေႃႈ ၶဝ်ႈၵႂႃႇလႆႈ၊ ၸၢဝ်းမုသလိမ်ႇ ဢၼ်ပဵၼ်ပႃႇလႅတ်ႉသတၢႆးၵေႃႈ ၶဝ်ႈမႃးလႆႈ။ မိူဝ်ႈၸဝ်ႉၼႆႉ မၼ်းပဵၼ်ၸၢတ်ႈၸိုင်ႈလုမ်ႈၾႃႉ ၶဝ်ၵေႃႈ လုမ်းလႃးဝႆႉ။ ၵမ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၶိုၼ်ႈမႃးပုပ်ႉ မိူင်းမၵ်းမၼ်ႈဝႃႈ မိူဝ်ႈၸဝ်ႉၼႆႉ ၶဝ်တိုၵ်းၵၼ်ၵွၼ်ႇၼႃႇၼေႃႈ၊ တိုၵ်းၵၼ်ၵမ်း။ ပေႃးတိုၵ်းၵၼ်မႃးၼႆ ဢိတ်ႇသရေးၵေႃႈ ၶဝ်မိူဝ်ႈၸဝ်ႉၼႆႉ မၼ်းပဵၼ်ပႃႇလႅတ်ႉသတၢႆးၼႆႉ တိုၵ်းမႃးတင်းၶႃႈ။ ပႃႇလႅတ်ႉသတၢႆးၼႆႉ ယိုဝ်းမႃး ယိုဝ်းမႃးၼႆ ၵမ်းၼႆႉ ဢိတ်ႇသရေးၼႆႉၵေႃႈ ၶိုၼ်းတိုၵ်းၶိုၼ်း။ ပေႃးတိုၵ်းၶိုၼ်း မၼ်းပၢင်တိုၵ်းၼႆႉ မၼ်းတေႁၢဝ်ႈႁႅင်းမႃးၼႆ တူဝ်ႇၼႄႇထရမ်ႉၼႆႉ လိူၵ်ႈလႄႈ မိူဝ်ႈၼၼ်ႉ လိူၵ်ႈလႆႈပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၶိုၼ်ႈမႃးပဵၼ်ၽၢႆႇပေႉ။ တူဝ်ႇၼႄႇထရမ်ႉ မိူဝ်ႈၶၢဝ်းယၢမ်းၶဝ်တိုၵ်းၵၼ်ႁိမ်ၵၼ်ၼၼ်ႉၼႆ တူဝ်ႇၼႄႇထရမ်ႉဝႃႈ ၼင်ႇႁိုဝ်ပၢင်တိုၵ်းတေယဵၼ်လူင်းၵႂႃႇၼၼ်ႉ ယေႇရုသလဵမ်ႇ မိူင်းဢၼ်ၼၼ်ႉၼႆႉ တေမၵ်းမၼ်ႈပဵၼ်ၶွင်မိူင်းဢိတ်ႇသရေးဢေႃႈ မူႇသလိမ်ႇတင်းသဵင်ႈၼေႃႈ မူႇသလိမ်ႇၼႂ်းလုမ်ႈၾႃႉၼႃႇ ဢီႇရၢၼ်းတေပဵၼ်တူဝ်တႅၼ်းသေလႄႈ ထွၼ်ၽႅၼ်ႇလိၼ်ဢိတ်ႇသရေး ၸၢဝ်းယိဝ်းၶဝ်ဢွၵ်ႇပႅတ်ႈၼႂ်းလုမ်ႈၾႃႉၼႆ။ ဝၼ်းမိူဝ်ႈၼႆႉပဵၼ်ၸိူင်ႉႁိုဝ်ၶႃႈ ဢမ်ႇထွၼ်လႆႈသဵင်ႈၶႃႈ ၺႃးၵိၼ်ၵႃႈႁိုဝ်ၶႃႈၼႃႇ ဢီႇရၢၼ်းဝၼ်းမိူဝ်ႈၼႆႉၶႃႈၼေႃႈ။ ၸင်ႇဝႃႈႁဝ်းၶႃႈမႃးတူၺ်းတီႈၼႆႈယဝ်ႉၼႆ ႁဝ်းတေလႆႈႁၼ်ဝႃႈ ၵူၼ်းဢၼ်ႁၵ်ႉၶိူဝ်းတႄႉတႄႉ ႁၵ်ႉမိူင်းတႄႉတႄႉၼၼ်ႉ ပႃးဝႆႉၵူၼ်းၶိူဝ်းယိဝ်းၼႂ်းလုမ်ႈၾႃႉၼေႃႈ။ ယိဝ်းၶဝ် ဢမေႇရိၵၢၼ်ႇၼႆႉ ႁႅင်းလႄႈ ယိဝ်းၼႆႉ မိူင်းလဵၵ်ႉလဵၵ်ႉ တႄႇၸႃႉၵေႃႇတင်ႈလႆႈမိူင်းမႃးၼႆႉ ၶၢဝ်းတၢင်းလၢႆသိပ်းပီမႃးၶႃႈၼေႃႈ။ တႄႇၸႃႉၵေႃႇတင်ႈဝၢၼ်ႈတင်ႈမိူင်းလႆႈမႃးၼႆႉ ၵူၺ်းၵႃႈပဵၼ်မိုဝ်းၶႅၼ်ၶႂႃၶွင်ဢမေႇရိၵၢၼ်ႇၵမ်းလဵဝ်ၶႃႈၼႃႇ။ ပေႃးဝႃႈယိဝ်းၶဝ်ႁၼ်ဝႃႈ ၵေႃႉလႂ်လႅပ်ႈၶိုၼ်ႈမႃးသေလႄႈ ဢမ်ႇပဵၼ်ၽွၼ်းလီတႃႇယိဝ်းၼႆ ပရထႃးၼႃးထိပေႃးတီးၵေႃႉၶဝ်ၶႄႉၶဵင်ႇပၢင်လိူၵ်ႈတင်ႈၼၼ်ႉ ဢမ်ႇပေႉလႆႈၶႃႈၼႃႇ။ ယွၼ်ႉၶဝ်မီးငိုၼ်းၼႃႇ ၶဝ်မီးဢႃႇၼႃႇဝႆႉၼႂ်းၼၼ်ႉ။ ၵမ်းၼႆႉ ပဵၼ်ၸၢဝ်းယိဝ်း ၸၢဝ်းၵႃႈၸၢဝ်းယိဝ်းၼႆႉ ပေႃးဝႃႈၵေႃႉၼႆႉ မၼ်းၵႆႉၶဝ်ႈဢွၵ်ႇမိူင်းဢိတ်ႇသရေးၼႆ ၶဝ်ၵေႃႈပၼ်ႁႅင်းမၼ်းၶႃႈၼႃႇ။ မိူဝ်ႈတၢင်းၼႆႉ တွၼ်ႈဝႃႈ တူဝ်ႇၼႄႇထရမ်ႉၼႆႉ လႆႈပဵၼ်ပရထႃးၼႃးထိပေႃးတီးသွင်ပၢၼ်ၼႆႉ ပၢၼ်ထီႉၼိုင်ႈၵေႃႈ ယွၼ်ႉပိူဝ်ႈၸၢဝ်းယိဝ်းလႆႈပဵၼ်မႃး၊ ပၢၼ်ထီႉသွင်မႃးၵေႃႈ ယိဝ်းၼႆႉပၼ်ႁႅင်းတဵမ်တီႈ ယွၼ်ႉပိူဝ်ႈဝႃႈ မၼ်းလႆႈၽွၼ်းလီတီႈတူဝ်ႇၼႄႇထရမ်ႉၶႃႈၼႃႇ။ ၵမ်းၼႆႉ တူဝ်ႇၼႄႇထရမ်ႉသမ်ႉ လႆႈသင်တီႈယိဝ်းၶဝ်လႃႇၼႆ တူဝ်ႇၼႄႇထရမ်ႉၼႆႉ ၶတ်းၸႂ်ႁဵတ်းပၼ်ယိဝ်းၶဝ် ႁဵတ်းပၼ်ဢိတ်ႇသရေးၶဝ်ၼႆႉ ယွမ်းၶၢမ်ႇၶဝ်ႈပၢင်တိုၵ်း သဵင်ႈငိုၼ်းပဵၼ်တႃႇလၢႆသႅၼ်လၢၼ်ႉၼႆႉ ၸႅင်ႈလႄႈ ဢမေႇရိၵၢၼ်ႇ တႄႉတႄႉၼႆႉ ဢမေႇရိၵၢၼ်ႇၼႆႉ ဢမ်ႇၶဝ်ႈမႃးၵေႃႈလႆႈ ပၢင်တိုၵ်းၵမ်းၼႆႉ။ ၵူၺ်းၵႃႈ ပေႃးဝႃႈ တူဝ်ႇၼႄႇထရမ်ႉၼႆႉ ဝၼ်းၶဝ်ႈမႃးတီႈၼႆႈ ၶဝ်ႈမႃးၼႂ်းပၢင်တိုၵ်းၵမ်းၼႆႉ မၼ်းတေမီးလိူၵ်ႈတင်ႈၵၢင်ထိူမ်ၼေႃႈ။ ပီၼႃႈမႃးၼႆႉ တေလိူၵ်ႈတင်ႈၵၢင်ထိူမ်မႃးၼႆႉ မၢႆထိုင်ဝႃႈ 5 ပီၼႆႉ ၶဝ်တေလိူၵ်ႈတင်ႈ ပွၵ်ႈထီႉၼိုင်ႈၼႆႉ လိူၵ်ႈတင်ႈပေႉမႃး ပေႃး 2 ပီၶိုင်ႈ ၶဝ်တေလိူၵ်ႈတင်ႈထႅင်ႈၵမ်း။ ပေႃးဝႃႈပေႉယဝ်ႉၼႆ မၼ်းတေလႆႈယူႇ 5 ပီဢႃႈ။ ပေႃးဝႃႈၼႂ်း 5 ပီၼၼ်ႉ ပွင်ႇဝႃႈထႅင်ႈ 2 ပီၶိုင်ႈတၢင်းၼႃႈ မၼ်းၵေႃႈတေလႆႈၶိုၼ်ႈမႃးထႅင်ႈၵမ်းဢႃႈ။ ၸွင်ႇလႆႈဝႃႈ မၼ်းဢဝ်ၸႂ်ယိဝ်းတဵမ်တီႈ။ ယိဝ်းၶဝ်ၼႆႉ တေဢွၼ်ၵၼ်ၵႂႃႇလိူၵ်ႈၵူၼ်းမၼ်းထႅင်ႈၵမ်းၼႆ။ ဢၼ်လႂ်တီႈယိဝ်းၶဝ်တေဢဝ်ငိုၼ်းၼႆႉ ၸွႆႈထႅမ်သေလႄႈ ႁႂ်ႈတူဝ်ႇၼႄႇထရမ်ႉလႆႈမႃးၼႆ တူဝ်ႇၼႄႇထရမ်ႉၼႆႉ မၼ်းလႆႈတီႈၼႆႈ၊ တူဝ်ႇၼႄႇထရမ်ႉလႆႈပိုၼ်ႉတီႈတၢင်းၵၢၼ်မိူင်းၼၼ်ႉၶႃႈၼႃႇၼေႃႈ။ ယိဝ်းသမ်ႉလႆႈၽႅၼ်ႇလိၼ် ဢိတ်ႇသရေးၶဝ်ၼႆႉ လႆႈၽႅၼ်ႇလိၼ်။ တႄႇဝႃႈ ဢမေႇရိၵၢၼ်ႇၼႆႉ ယွမ်းၸွႆႈတဵမ်တီႈ။ ဢမေႇရိၵၢၼ်ႇၼႆႉ မၼ်းၶၢမ်ႇႁၵ်းလင်ၵူၼ်းမိူင်းဢမေႇရိၵၢၼ်ႇမၼ်း မၢင်သုၼ်ႇတီႈဢမ်ႇႁၼ်လီၼိုင်ႈမၼ်းၼၼ်ႉၼေႃႈ။ တေႃႇႁႂ်ႈၶဝ်ဝႃႈသင်ၵေႃႈ ယွမ်းဢမ်ႇထွမ်ႇ၊ တေႃႇႁႂ်ႈၶဝ်သၢၼ်ၶတ်းဢၼ်ၼိုင်ႈၵေႃႈ ဢမ်ႇသူၼ်ၸႂ်။ မၼ်းၵႂႃႇ မၼ်းမႃးပိုတ်ႇပၢင်တိုၵ်းၸွႆႈဢိတ်ႇသရေး ပေႃးၵမ်းၼႆႉၼႆႉ သၽႃးမိူင်းဢမေႇရိၵၢၼ်ႇၼႆႉ ဢမ်ႇမၵ်းမၼ်ႈၶႃႈၼႃႇ၊ ဢမ်ႇမၵ်းမၼ်ႈပၼ်ႁႂ်ႈၶဝ်ႈမႃး။ ယဝ်ႉၵေႃႈ ဢမေႇရိၵၢၼ်ႇၼႆႉ တူဝ်ႇၼႄႇထရမ်ႉၼႆႉ ယွၼ်းငိုၼ်းထႅင်ႈ 6 လၢၼ်ႉတေႃႇလႃႇၶႃႈယဝ်ႉၼႆႉၼေႃႈ။ ဢၼ်တီႈတႃႇတေၶဝ်ႈမႃးႁဵတ်းပၢင်တိုၵ်းၼႆႉၶႃႈၼႃႇ ယွၼ်းထႅင်ႈၵမ်းဢဝ်ၼေႃႈ။ ဢၼ်တီႈၵမ်းၵူၼ်းၼႆႉ မႃးသဵင်ႈဢဝ် 4 သႅၼ်လၢၼ်ႉၼေႃႈ။ ၵမ်းၼႆႉတေယွၼ်းထႅင်ႈ 6 လၢၼ်ႉလၢၼ်ႉၼေႃႈ။ လၢၼ်ႉပွင်ႇမၼ်းၼႆႉ ပဵၼ်လၢၼ်ႉလၢၼ်ႉၼေႃႈ။ တီႈၼႆႈၼႆႉၵေႃႈ ယွၼ်းမႃးထႅင်ႈ သၽႃး ဢၼ်ပဵၼ်ၽၢႆႇတီႇမူဝ်ႇၶရႅတ်ႉၼႆႉ ပဵၼ်ၽၢႆႇပႃႇတီႇတီႇမူဝ်ႇၶရႅတ်ႉၼႆႉ ဢၼ်ပဵၼ်ပရထႃးၼႃးထိပေႃးတီး ၸူဝ်ႇပၢႆႇတဵၼ်ႇ ၵမ်ႈတၢင်းၼၼ်ႉၼေႃႈ ပႃႇတီႇၶဝ်ၼႆႉၶႃႈ ဢမ်ႇႁၼ်လီၶႃႈလူးၼႆႉ ဢမ်ႇႁၼ်လီၵမ်းၼႆႉ တူဝ်ႇၼႄႇထရမ်ႉလၢတ်ႈဝႃႈႁိုဝ်ၼႆ တူဝ်ႇၼႄႇထရမ်ႉလၢတ်ႈဝႃႈ ပေႃးဝႃႈဢမ်ႇပၼ်ငိုၼ်းတႃႇသၢင်ႈပၢင်တိုၵ်းၼႆႉထႅင်ႈၼႆ ဢမေႇရိၵၢၼ်ႇၼႆႉ တူဝ်ႇၼႄႇထရမ်ႉၼႆႉ တေသင်ႇၵူၼ်းမၼ်းၵႂႃႇပႂ်ႉၺွပ်း ၵူၼ်းၶဝ်ႈမိူင်းၵူႈတီႈတီႈ ၵႂၢင်းႁိူဝ်းမိၼ်ၵူႈဢၼ်ဢၼ်ၼႆႉ ၼႂ်းမိူင်းဢမေႇရိၵၢၼ်ႇတင်းသဵင်ႈၼႆႉ ဢမ်ႇဝႃႈတေပဵၼ်လၢတ်ႈလႂ်ၵေႃႈယဝ်ႉ ဢမေႇရိၵၢၼ်ႇၼႆႉ တေဢဝ် တူဝ်ႇၼႄႇထရမ်ႉၼႆႉ တေၸီႉသင်ႇ တမ်းရူတ်ႇ ตม. ၶွင်မၼ်းၼႆႉၶႃႈၼေႃႈ ၶဝ်ႈၵႂႃႇပႂ်ႉ တေဢမ်ႇပၼ်ႁႂ်ႈတၢင်ႇမိူင်းၼႆႉၶဝ်ႈမႃးၼႆ။ ဢၼ်ၼႆႉ တေႃႇလွင်းတေႃႇတီႇမူဝ်ႇၶရႅတ်ႉၵမ်းလဵဝ်ၶႃႈၼႃႇ။ ပေႃးဝႃႈတီႇမူဝ်ႇၶရႅတ်ႉၼႆႉ ဢမ်ႇယွမ်းမၵ်းမၼ်ႈ တႃႇတေဢဝ်ငိုၼ်းမႃးၸႂ်ႉၼႂ်းပၢင်တိုၵ်း ပွၵ်ႈၵမ်းၼႆႉၼႆ တူဝ်ႇၼႄႇထရမ်ႉၼႆႉ တေသင်ႇႁႂ်ႈၺွပ်းၵူၼ်းတၢင်ႇမိူင်း တေဢမ်ႇပၼ်ၶဝ်ႈၼႂ်းမိူင်းဢမေႇရိၵၢၼ်ႇၼႃႇ။ ၵမ်းၼႆႉ တီႇမူဝ်ႇၶရႅတ်ႉၼႆႉ မၼ်းသမ်ႉၶႂ်ႈႁႂ်ႈၵူၼ်းမိူင်းၸိူဝ်းၼႆႉၶဝ်ႈမႃးၶႃႈလူးၼႃႇ၊ ႁႂ်ႈၵူၼ်းမိူင်းၸိူဝ်းၼႆႉၶဝ်ႈမႃး ပၢႆးမၢၵ်ႈမီးၵေႃႈတေလီၶိုၼ်ႈ ၵၢၼ်ၵႃႉၵၢၼ်ၶၢႆၼႆႉ ၸိုင်ဝႃႈ ၵၢၼ်လၢႆးလႆႈၶဝ်ႈမိူင်းၼႆႉၼႆႉ တီႇမူဝ်ႇၶရႅတ်ႉၼႆႉ သမ်ႉပေႃးဝႆႉလွင်ႈၵူၼ်းၶဝ်ႈမိူင်းၼႆႉ ၶဝ်ပေႃးဝႆႉလမ်ႇလွင်ႈထႅင်ႈ။ ၵူၺ်းၵႃႈ တူဝ်ႇၼႄႇထရမ်ႉၼႆႉ ၵူၼ်းတၢင်ႇမိူင်းၶဝ်ႈမိူင်းမႃးၼႆႉ မၼ်းဢမ်ႇၶႂ်ႈပၼ်။ ၸင်ႇၼၼ် ၸင်ႇဝႃႈ ပေႃး ပႃႇတီႇတီႇမူဝ်ႇၶရႅတ်ႉၼႆႉ ဢမ်ႇလူင်းလၢႆးမိုဝ်း ဢမ်ႇယုၵ်ႉမိုဝ်းပၼ် တႃႇတေဢဝ်ငိုၼ်းမႃးၸႂ်ႉၵေႃႈ တေဢမ်ႇပၼ်ႁႂ်ႈၵူၼ်းတၢင်ႇမိူင်းၶဝ်ႈမိူင်းဢမေႇရိၵၢၼ်ႇမႃး၊ တေပွႆႇတမ်းရူတ်ႇ ตม. ၶဝ်ႈၵူႈတီႈ တီႈၵႂၢင်းႁိူဝ်းမိၼ်ၼႆႉၶႃႈၼႃႇ။ ဢၼ်ၼႆႉ တူဝ်ႇၼႄႇထရမ်ႉၼႆႉ ၸႂ်ႉလွၵ်းလၢႆးၼႆႉလွၵ်း။ ႁဵတ်းသင်လႄႈ တူဝ်ႇၼႄႇထရမ်ႉၼႆႉ မၼ်းယွမ်းထိုင်တၢၼ်ႇၼႆႉလႃႇၼႆ မၼ်းႁူႉဝႃႈ ပေႃးမၼ်းဢဝ်ၸႂ်ယိဝ်း ပေႃးမၼ်းဢဝ်ၸႂ်ဢိတ်ႇသရေး လိူၵ်ႈတင်ႈမႃးထႅင်ႈပီၼႃႈၼေႃႈ ၵၢင်ၶဝ်ဝႃႈ လိူၵ်ႈတင်ႈၵၢင်ထိူမ်ၼၼ်ႉၶႃႈၼႃႇၼေႃႈ၊ လိူၵ်ႈတင်ႈၵၢင်ဝႃႈ 5 ပီၼႆႉ ၶဝ်တေ ပေႃးဝႃႈ 5 ပီၼႆႉ 2 ပီၶိုင်ႈ ၶဝ်တေလိူၵ်ႈတင်ႈ 2 ပီၶိုင်ႈၼႆႉ လိူၵ်ႈတင်ႈလႄႈ ပေႃးဝႃႈ 2 ပီၶိုင်ႈ လိူၵ်ႈတင်ႈၼႆ မၼ်းၵေႃႈတေလႆႈယူႇ 5 ပီၼေႃႈ။ ပေႃးလိူၵ်ႈတင်ႈမႃး ပွၼ်ႈတၢင်းသုတ်းလႄႈ ပေႃးထိုင် 2 ပီၶိုင်ႈ ဢဝ်လိူၵ်ႈတင်ႈထႅင်ႈၵမ်း ယူႇ 5 ပီ။ ပေႃးတူဝ်ႇၼႄႇထရမ်ႉၼႆႉ မၼ်းမီးၶၢဝ်းယၢမ်းထႅင်ႈ 5 ပီၵေႃႈ လိူဝ်ၼၼ်ႉၼႆႉ မၼ်းတေဢမ်ႇယူႇလႆႈထႅင်ႈဢႃႈ၊ မၼ်းတေဢမ်ႇယူႇလႆႈထႅင်ႈ ယွၼ်ႉဝႃႈ ပၵ်းပိူင်မိူင်းဢမေႇရိၵၢၼ်ႇၼႆႉ ၶဝ်တေႁႂ်ႈပရထႃးၼႃးထိပေႃးတီးၼႆႉ တေႁႂ်ႈၵႄႈၶႅၼ်ႇ မီးၼမ်ႉၵတ်ႉဢၼ်ၼိုင်ႈၵေႃႈယဝ်ႉ ၶဝ်တေႁႂ်ႈယူႇ 10 ပီ သွင်ဝႃႇရ သွင်သမႆၼႆႉၶႃႈၼေႃႈ သွင်ပွၵ်ႈၵူၺ်း။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ ပွင်ႇတၢင်းမၼ်းယူႇမႃး 5 ပီတဵမ်မႃးၶႃႈလူးၼႃႇ၊ ယူႇ 5 ပီတဵမ်မႃး။ ၵမ်းၼႆႉ မၼ်းတေၶိုၼ်းသိုပ်ႇယူႇၵႂႃႇထႅင်ႈ 5 ပီတဵမ်ၼႆႉ မၼ်းတေမီးလွင်ႈလိူၵ်ႈတင်ႈထႅင်ႈ ၵၢင်ထိူမ်ထႅင်ႈၵမ်းၼိုင်ႈၼႆႉ။ တူဝ်ႇၼႄႇထရမ်ႉၵေႃႈ ယွမ်းႁဵတ်းၵူႈမဵဝ်းၶႃႈၼႃႇ ယွမ်းသဵင်ႈငိုၼ်းၵူႈၸိူဝ်ႉၵူႈလွင်ႈၼႃႇ ယွမ်းၶႃႈၼႃႇ။ မၼ်းလၢတ်ႈဝႃႈ မၼ်းၶႂ်ႈပဵၼ်ၵူၼ်းၵိုၵ်းပိုၼ်း ၼႂ်းပရဝတ်ႉတိသၢတ်ႈ ၼႂ်းပိုၼ်းၼၼ်ႉ ႁႂ်ႈတႅမ်ႈပႃး တူဝ်ႇၼႄႇထရမ်ႉ ယိုတ်းမႃးလႆႈတီႈလိၼ်တီႈလႂ် ယိုတ်းမႃးလႆႈမိူင်းၽႂ်ၼႃႇ တူဝ်ႇၼႄႇထရမ်ႉၼႆႉ ၵွၼ်ႇၼႆႉတၢၼ်ႇၼႃႇ။ ထၢမ်ဝႃႈ ပိူၼ်ႈႁၼ်လီႁၼ်လၢႆး တူဝ်ႇၼႄႇထရမ်ႉႁဵတ်းၼႆၼႆႉ ႁဝ်းမႃးတူၺ်းၼႆႉ